23 ရက်နေ့ 11 လပိုင်း 2025 ယခုရောက်ရှိနေသောနေရာသည် မဟာဗောဓိစေတီတော်မြတ်ကြီးရဲ့ အရှေ့ဘက်ခြမ်းမှာနော် ဟို မနီးမဝေးမှာပေါ့နော် တည်ရှိနေတဲ့ ဒါ တစ်ချိန်တစ်ခါက သေနန္ဒိကမနလို့ခေါ်တဲ့ သေနန္ဒိကုန်းရွာမှာရှိတဲ့ သူ့ဇာတာ သူဌေးသမီး နေထိုင်ရာအိမ် နေရာဌာန နောက်ပိုင်း သီရိဓမ္မာဒေါဂမင်းကြီးကနေပြီးတော့ စေတီတစ်ဆူ တည်ထား၍ ဒီက ဒေသခံစကားအရဆိုလို့ရှိရင် သုဇာတာကုတိလို့ခေါ်ပါတယ်။ ဒါ စေတီတစ်ဆူအပါအဝင် ဖြစ်ပါတယ်နော်။ တီႈၼႆႈပဵၼ်ဢွင်ႈတီႈႁိူၼ်း ၼၢင်းသုၸႃႇတႃႇ တီႈႁုင်ၶဝ်ႈ ၼမ်ႉၼူမ်း ဝူဝ်း 49 ၵမ်း ဢၼ်ဝႃႈၼၼ်ႉ ပဵၼ်ဢွင်ႈတီႈၼႆႈ ၼႆလႄႈ ဢဝ်ပဵၼ်တီႈမၢႆတီႈတွင်း ပဵၼ်ဝႆႉၵွင်းမူး ၵေႃႈပဵၼ်ၵူၼ်းမိူင်းၼႆႉလႄႈ ၶဝ်တေႁွင်ႉဝႃႈ သုၸႃႇတၵုတိၼႆ ပဵၼ်ဢွင်ႈတီႈၵျွင်းၵွင်းမူး ၼႆၵေႃႈဝႃႈလႆႈၼႆၼေႃႈ။ ဢွၼ်တၢင်းၼႆႉၵေႃႈ ပဵၼ်ထိူၼ်ႇပဵၼ်လွႆဝႆႉ ႁႂ်ႈၶဝ်ၸင်ႇလႆႈၶိုၼ်းမႃးထၢၵ်ႇၼႆ ႁၼ်ထိုင်ဝႃႈ ၼႂ်းမၼ်းတိုၵ်ႉမီးထၢတ်ႈယူႇၼႆ ၵူၼ်းမႃးလူႇမႃးဝႆႈၶဝ်ၼႆႉ မီးသုၼ်ႇလႆႈၶိုၼ်ႈတၢင်းၼိူဝ်ၼႆ ဢုတ်ႇၵဝ်ႇၵေႇၼႆၼေႃႈ ပဵၼ်တီႈမၢႆတီႈတွင်းၼႆ ၵွပ်ႈၼၼ်လႄႈ တၵႃႇသတ်ႉထႃးၶဝ်လႄႈ တင်းၸဝ်ႈသြႃႇၸဝ်ႈၶူးၶဝ် တင်းမူတ်းတင်းသဵင်ႈ လႄႈၵေႃႈ ႁႂ်ႈလႆႈႁၼ် ႁႂ်ႈလႆႈပဵၼ် မုတိတႃႇ ႁူမ်ၸူမ်းၸွမ်း ၵၢၼ်တၢင်းလီၵုသူဝ်ႇၼေႃႈ ဢၼ်လႆႈႁဵတ်းပဵၼ် ၵၢၼ်လူႇတၢၼ်းၶဝ်ႈသွမ်းတေႃႇၽြႃးလႄႈသင်ၼေႃႈ လူႇသွမ်း ၽွၼ်းလီသွမ်း ႁႃႈပိူင်ႁႃႈပႃး ဢႃႇယု ဝၼ်ႇၼေႃႈ သုၶင်ႇ ပလင်ႇ ပတိပၼ်ႇၼင်ႇ သွမ်းၼင်ႇဝႃႈၼၼ်ႉၼႆ ႁႂ်ႈလႆႈမီး တူဝ်ၸႂ်ၵတ်းယဵၼ်သိူဝ်းသႃႇ ၽွၼ်းလီသွမ်းလူင် ႁႃႈပိူင်ႁႃႈပႃး ႁႂ်ႈလႆႈတဵမ်ထူၼ်ႈၵၼ် ၵူႈၵေႃႉ ၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉ အားလုံး သက်ရှည်ကျန်းမာ ဘေးကင်းကွာ၍ လိုရာဆန္ဒ ပြည့်ဝကြပါစေ။